ၼႆၼၼ်ႉ ပွၵ်ႈႁိုင်ႁေႃႈၼေႃႈ ပီႈၼွင်ႉ။ မႅၼ်ႈယဝ်ႉ မႅၼ်ႈယဝ်ႉၼေႃႈ ၼေႃႈ ၶဝ်ၵေႃႈ ပီႈၶဝ် တၢင်းမိူင်းၵႆၼေႃႈ ၶဝ်ပႆၵေႃႈ ပီႈဢဝ်လႃႈၼေႃႈ။ သဝတ်းတီးၵၼ်ၶႃႈ ပီႈၸၢႆးသၢင်ႇထုၼ်းၵေႃႈ ပဵၼ်ပီႈၼႃႈ ၶၼ်ၼႆႉ ပီႈၵဝ်ႇၵိၼ်သၢင်ႇ ပီႈမႃးလဝ်ႈၼေႃႈ ပီႈၼေႃႈ။ ၶၼ်ၼႆႉ ပီႈၵဝ်ႇၵိၼ်သၢင်ႇ ပီႈမႃးလဝ်ႈ ၼွင်ႉပီႈတေယွၼ်းၵဝ်ႇ ၵေႃႈၼွင်ႉၼွင်ႉတၢင်း ႁၵ်ႉသူႁႂ်ႈပျေႃႇပျေႃႇ မွင်ၼွင်ႉၼုမ်ႇၶွၼ်ႇတွၼ်းႁႅၼ်း ပိူၼ်ႈဢပီႈ မွင်ၼွင်ႉၼုမ်ႇၶွၼ်ႇတွၼ်းႁႅၼ်း ပိူၼ်ႈဢပီႈသၢင်ႇပီႈလဝ်ႈလီၼေႃႈ။ ယွင်ႈၵေႃႈယွင်ႈ တႄႉတႄႉၼေႃႈၼေႃႈ ၵေႃႈႁႂ်ႈယွင်ႈသုင်ၼႃႇလႃႈ ၼႂ်းၵေႃႉၺႃးမိူင်းတူၵ်းလိၼ်ၼေႃႈ။ သင်ဝႃႈႁႃလီလၢတ်ႈမႃးသေၶႃႈ လဝ်ႈၼႃႈတီႈ ပီႈပေႃႈတၼ်းၶုၼ်ၽီ ၵူၼ်းၼႃႈႁၢင်ႈလီ ၸိူင်ႉသူၼႆဢေႃႈပီႈ ၽႂ်လႆႈႁၼ်ဢၼ်လႆႈတူၺ်း ပီႈႁူႉၵူၺ်း ပဵၼ်ပေႃးယွင်ႈၵၼ်ဢၢမ်းမၼ်းၼေႃႈ ပီႈၼွင်ႉၵၼ်ၼႃႇ။ ၵႄႈၼွင်ႉၼေႃႈ။ ၶႃႈမႃးႁၢင်ႈလီပီႈၸဝ်ႈဝႃႈၼေႃႈ ၶမ်ႈၶိုၼ်းၼႆႉ သူလုၵ်ႈၵႃႈတင်းပႃႈလႆႈတဝ်ႈ သူၶဝ်တင်းပႃႈလႆႈၼိုင်ႈမႃး ပီႈၸဝ်ႈ ႁဝ်းၵေႃႈယွၼ်းၼႃႈယဝ်ႉ ပီႈယွၼ်းၼႃႈယွၵ်ႇဢႃႈ ယွၼ်းၼႃႈလၢတ်ႈယွၼ်းမွၵ်ႇဢႃႈ ၼႄၶေႃႈၵႂၢမ်းႁၵ်ႉတၢင်းဢႃႈ သူ ဢဝ်ၶၢမ်ႇၶိုၼ်းၼႂ်းၸႂ်ပီႈမႃး ၸွင်ႇမီးၵေႃႉဢိတ်းဢႃႈ လူႇပီႈၸဝ်ႈ။ သင်ဝႃႈတူၺ်းၵၼ်ၶႃႈလူး ပီႈပၢၼ်ၼႆႉၼေႃႈ ပီႈၼေႃႈ မိူၼ်ပီႈၸဝ်ႈတဵၼ်းပၢႆဝၢင်း ၶႃႈမႃးထိုင်ၼႂ်းပွႆး ႁူဝ်ၵူမ်ႇလႃႈၸႂ်ပီႈၸဝ်ႈ ၶႃႈမႃးပီႈၶႂ်ႈမီးၶေႃႈသူမ်ႈၶေႃႈၵမ်ႇပၢၵ်ႇဢႃႈ ထၢမ်ၼွင်ႉမဵဝ်းၸိုင်ႈႁိုဝ်ၶႃႈ ထၢမ်ၼွင်ႉမဵဝ်းၸိုင်ႈႁိုဝ်ၶႃႈ ထၢမ်လႃႈပီႈၼႃႈ မၼ်းပိူင်သမ်ႉၽိတ်းသင်ဝႃႈ။ သင်ဝႃႈၶႃႈမၼ်းတၼ်းတႃ ၶႃႈဝၢၼ်ႇၶိုၼ်းၶမ်ႈၼႆဝႃႈ ပီႈႁဝ်းယႃႇပေၸိၵ်းၵူႈၵၢင်ဢႃႈ သူဢဝ်ဝူၼ်ႉတူၺ်းႁႂ်ႈပေႃးၸႅင်ႈလႅင်းလီပီႈၼႃႈ ႁဝ်းတေႁၢမ်ႈလႄႈ မီးၵႂၢမ်းႁၵ်ႉၵေႃႈ ပဵင်းၽႂ်လင်လိုၼ်း ပီႈလင်လိုၼ်း။ ဢီႈၼွင်ႉဢိူၺ်း။ တူဝ်ယႃႇလူႇၼေႃႈ မိူဝ်ႈၶႃႈမႃးပီႈ မိူဝ်ႈၶိုၼ်းၼႃႈ လဵၵ်ႉမႃးလိုၼ်းၼွင်ႉမႃးလႄႈ ၺႃးပီႈႁဝ်း ၶမ်ႈၶိုၼ်းၼႆႉ ပီႈ ထၢမ်ပီႈႁဝ်း ၵူႈၵမ်းမႃး ၵူႈၵမ်းမႃး ၼႃႈယုမ်ႉၼႃႈယႃမႃး ၼႃႈတၢမ်ၶႅၵ်ႇဢၼ်တႃ ယႃႇႁိူဝ်ႈၼႃႈငႃးႁၢင်ႈပေႃး ႁႃယႃ ၶမ်းသင်ႇၶုၼ်ပီႈသၢဝ်တၢင်းယၢၼ် ၵႃႈယႃႇ ၸဝ်ႈ ၸဝ်ႈၼေႃႈ။ သင်ဝႃႈပီႈပၢၼ်ၼႆႉၼႃႇ ပီႈၼႃႇ ၵၢင်ၸႂ်ပီႈၵေႃႈမီးသင်လၢႆလၢႆၼႃႇ ပီႈၼႃႇ မၢႆသင်ၵူၺ်းၵူၺ်း ဢလူၺ်းပီႈၶိုၼ်ႈမွၵ်ႇဢႃႈ ထူင်ဢွင်ႇၼႄၼွင်ႉမႃးလႄႈ ၶႃႈမၼ်းၼုမ်ႇၼုမ်ႇဢွၼ်ႇၶုၼ်ပီႈတႆးတၢင်းယၢၼ် ၵႃႈယႃႇ။ ပေႃးဢႃႇၼႃႇထူၼ်ႈၼႃႈသၢင်ႇ ပီႈဢဝ်ပႆမီးလုၵ်ႈယိင်းဢႃႈၽႂ် ပေႃးပီႈႁဝ်းပႆမီးၵေႃႉၵူၼ်းၼႃႈလႄႈ ၼႂ်းသဵၼ်ႈၸႂ်သဵၼ်ႈၶေႃး ပီႈမီးၸိူင်ႉႁိုဝ်ၵေႃႈ ၶိုၼ်းၼႃႈမွၵ်ႇၼႄႁဝ်းၶႃႈလႄႈၼႆႉ။ တမ်းၸႂ်ၼေႃႈ တမ်းၸႂ်ၼေႃႈ မၼ်းပဵၼ်ၸိူင်ႉၼႆၼႃႇ ဢေႃႈၼႃႇ။ ၼေႃႈ ႁဝ်းဝႃႈ ၼွင်ႉတေလိုဝ်ႈၵိုတ်းၼႃႈ ပီႈၸဝ်ႈ ႁဝ်းလိုဝ်ႈယိုတ်းၼႃႈ ပႂ်ႉထွမ်ႇမႃးၵႂႃႇၼႃႈ ယွၼ်းၼႃႈဝၢင်းဝႆႉႁဵတ်းၼႃႈၼႆ ထုၼ်းၼႃႈသင်ႇ ပီႈၶိုၼ်းလၵ်းမႃးလႄႈ ၼင်ႈဢဝ်ပုၵ်ႈမၼ်းၼႃႈၵႆ ယဝ်ႉၼႃႈပီႈၼႃႈၼေႃႈ။ ဢေႃႈၶႃႈ ပီႈၸၢႆးသင်ႇထုၼ်းၼႆႉ ၼႂ်းၵၢင်ၸႂ် ပီႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၶႃႈ ၶႃႈလႄႈ။ ဢေႃႈ လဵဝ်ၸွမ်းမၼ်းၼေႃႈ ၼေႃႈ ၼႆႉ ၶမ်ႈမွၼ်ႇတွၼ်းၶိုၼ်းၼႆႉ ၼႆႉၼေႃႈ မၼ်းထိုၵ်ႇႁဝ်း ပီႈလႄႈၼွင်ႉ လႆႈမႃးႁူပ်ႉမႃးၺႃးၵၼ် ၼႆႉ တီႈၼႂ်းသၽၢင်ႇပၢင်ပွႆး ၼႆႉ ႁူဝ်ပဝ်ႈၶႃႈ ၼႂ်းပွၵ်ႉသွင် သ သေလႄႈ ၼႂ်းမိူဝ်ႈတၢင်းမႃးမိူဝ်ႈၼႆႉ ၼႆႉၵေႃႈ သၢင်ႈတၢင်းၵေႃႇတေႃႇ ပဵၼ်ၶိူင်ႈမူၼ်ႈလႄႈ တၢင်းပျေႃႇၼႆၵေႃႈ ႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ်ၼႆၵေႃႈ ပိူဝ်ႈဝႃႈပႆႇႁူႉၸၵ်း ၵွပ်ႈပိူဝ်ႈဝႃႈ ပူၼ်ႉၶိုၼ်ႈမႃး ပလၢင်ႇ 10 ပီ ပႆႇတေယၢမ်ႈႁၼ်ၼႃႈ 5 ပီ ပႆႇတေယၢမ်ႈႁၼ်ၵၼ်ၼႆ ႁႂ်ႈပေႃးလႆႈပဵၼ်ၼွင်ႉမိူဝ်ႈတွၵ်ႇၵိုဝ်းၵၼ်ၵႂႃႇၼႆ ႁႂ်ႈပေႃးလႆႈပဵၼ်တီႈပႆတီႈတွင်းၵႂႃႇၼႆ မိူဝ်ႈတၢင်းမၼ်းမိူဝ်ႈၼႆႉၼႆ မိူၼ်ၼင်ႇတွၼ်ႈႁဝ်း တွၼ်ႈပီႈတႄႉ ယူႇသဝ်းသၢင်ႈမိူင်းတၢင်ႉယၢၼ်းၼႆႉၼႆၵေႃႈ ၵွပ်ႈပိူဝ်ႈပႆႇယၢမ်ႈထူပ်းယၢမ်ႈၺႃးၼႆ ပီႈၶႂ်ႈထၢမ်တႄႉၼႆ တီႈယူႇတီႈၵိၼ်တီႈသဝ်းလႄႈၼႆ မီးလွင်ႈၸိူင်ႉလႂ်ၼႆ ၼွင်ႉႁွတ်ႈၽႅဝ်မႃးၼၼ်ႉၼႆ ၶႅၼ်းတေႃႈ ပေႃးထွမ်ႇပေႃးယိၼ်းသေၵမ်းမႃးၼွင်ႉၼေႃႈ။ ထွမ်ႇၵေႃႈထွမ်ႇၵွၼ်ႇတႃႉၼေႃႈ လႃႈပႃႇၶဵဝ်ယဵၼ် ၼႂ်းမိူင်းၶမ်းၶဵင် သုဝၼ်ႇၼႃႇဢဝ်မဝ်း ၼွင်ႉၶဝ်ၽဵဝ်ႈလၢပ်ႈပွတ်း တွၼ်ႈတဵင်ထုင်ႉမိူင်း ၵေႃႈတေထၢၼ်ႇၼႄ ၼွင်ႉယိင်းပီႈမႃးလႄႇ ႁိုဝ်လႃႇမႃးၵႃႉသေလႄႈ မႃးၶၢႆၼေႃႈၼွင်ႉၼေႃႈ။ ၵွပ်ႈပိူဝ်ႈဝႃႈ ၶၢမ်ႈဢွၼ် တွၼ်ႈတႃႇၶၢမ်ႈၶိုၼ်းၶၢမ်ႈၼႆႉ လႅဝ်းလႅဝ်းၵေႃႈ တၢင်းသၢင်ႈယဝ်ႉ တၢင်းဢွၼ်ၵေႃႈ တၢင်းႁႃတေႃႇ ပီႈၵေႃႈလႆႈမႃးႁူပ်ႉမျေႃႇႁၼ်ထုင်ႉ ၼွင်ႉပီႈၶဝ်ပဵၼ်မွၵ်ႇၽုင် လုၵ်ႈႁိူၼ်းပိူၼ်ႈမၢၵ်ႈမၢႆ ၼႆႉၵေႃႈမီးလွင်ႈသင်ၼိုင်ႈ ၶၢမ်ႈလွင်ႈၽႅဝ်လၢပ်ႈ တိုၼ်းထိုင်မိူင်းတၢင်းယၢမ်း ဢွင်ႈယိင်းဢွင်ႈၽႅဝ်မႃးလင်ႁႂ်ႈၽႅဝ်မႃး။ ဢမ်ႇၼၼ် ၼွင်ႉပီႈမီးသေ တၢင်းၵႃႉၵုင်ႇသေ ၼွင်ႉပီႈလဝ်ႈလႄႇသေ တူင်ႇထုင်ႉမိူင်းၼႆႉလႄႈ ပီႈတီႈၼႆႈ ဢေႃႈ ထုၼ်းသင် ပီႈၸင်ႇၶႂ်ႈႁူႉၸၵ်း တီႈယူႇလႄႈတီႈသၢင်ႈ မီးလွင်ႈၵျႃႇမႃႇ ဢၼ်တိုၵ်ႉၼိုင်ႈ ၸိုင်ႁွတ်ႈဝၼ်း တူင်ႇလိၼ်ထုင်ႉမိူင်းၵေႃႈ ပီႈထုၼ်းသင် သဝိုတ်ႉထၢင်ႇ ၶႃႈမၼ်းလဵၵ်ႉလႃႈလႃႈလဝ်ႈ ၼွင်ႉႁဝ်းႁွတ်ႈပွတ်းတွၼ်ႈ တိူင်းထုင်ႉမိူင်းၼႆႉသေလႄႈ ဢေႃႈ ၼွင်ႉယိင်းဢၽိမႃႇ တႃႇလႂ်ၵေႃႈ ၵူၼ်းၼင်ႇႁဝ်း ၶႂ်ႈယွၼ်းထၢမ် ဢိူဝ်ႈၼႆႉ ဢိူဝ်ႈၼႆႉၼေႃႈ။ သင်ဝႃႈၼႆၼႆႉၼေႃႈ ဢၼ်ပီႈ မိူဝ်ႈၼွင်ႉပီႈၶဝ်ၽႅဝ်ပွင်ႇ ထွင်ႇသူႇထၼ်ႇၼူႇ တူင်ႇလိၼ်ထုင်ႉမိူင်း တၢင်းယၢၼ်ၼႆႉ ၼွင်ႉပီႈတၢင်းၶီႈလူဝ်ႇလီ သီႇပၢၵ်ႇတၵ်းမၼ်ႈ ၵူင်းမၢၵ်ႇလေႃႇလႅၼ်လေႃႇၼႄၼွင်ႉၼေႃႈ။ ဢမ်ႇၼၼ် ၼွင်ႉပီႈ တိၼ်ဢွၼ်ႇၶေႇ တိၼ်ၽႃႇယုၵ်ႉ တႅင်ႇယွင်ႈတမ်း လဵၵ်းၶၢမ်ႇၼွင်ႉယိင်း ပီႈမႃးတႃႇလႂ်ၵေႃႈ ၵူၼ်းၼႃႇဢေႃႈ ပီႈထုၼ်းသင်သူၶႂ်ႈယွၼ်းထၢမ်ဝႆႉသိုဝ်ႈ။ ၶၢမ်ႇၼွင်ႉယိင်း ပီႈၽႅဝ်လၢပ်ႈပွတ်းတွၼ်ႈ တိူင်းထုင်ႉမိူင်း တၢင်းယၢၼ်ၼႆႉ ၶၢမ်ႇၼွင်ႉယိင်း ပီႈမႃးလွင်ႈၵၢၼ်ၵႃႉၵူႈ ၶၢမ်ႇၼွင်ႉယိင်း ပီႈမႃးလွင်ႈၵၢၼ်ၵႃႉၵူႈယဝ်ႉသေလႄႈ ၶၢမ်ႇၼွင်ႉယိင်း ပီႈၽႅဝ်ပွတ်း တူင်ႇလိၼ်ထုင်ႉမိူင်းႁဝ်း ၶၢမ်ႇၼွင်ႉယိင်း ပီႈမႃးႁွတ်ႈ ပွတ်းတူင်ႇလိၼ်ထုင်ႉမိူင်းႁဝ်း။ သႃႇထုၼႆႉ ၼွင်ႉလႆႈမႃးၵႃႉ ၼွင်ႉလႆႈမႃးၶၢႆ ၼွင်ႉမႃးလႄႇလႃႇလႃႇသဵင်ႈၵႃႈ ၼွင်ႉမႃးလူႁူမ်ႈလူႁူမ်ႈလွင်ႈ ၸွမ်းၸႂ်တၼ်းၼႃႈၶဝ်ၶဝ် ပီႈၸၢႆးသုၶိုၼ်း။ ဢေႃႈ ယိၼ်းလီယိၼ်းၸူမ်းၼေႃႈ။ ၵွပ်ႈပိူဝ်ႈဝႃႈ ၵႃႈပူၼ်ႉၶိုၼ်းၵွၼ်ႇဝၢၼ်ၵဝ်ႇ ၸၢႆးမဝ်ႇပဵၼ်ႁူဝ်လႄႈၼေႃႈ ပီႈၵေႃႈယူႇထၢင်ႇၼွင်ႉပီႈၶဝ်ပဵၼ်ၵူၼ်းၵႃႉၵုင်ႇသေ လဝ်ႈလီထေးတူင်ႇထုင်ႉမိူင်း ၵွပ်ႈပိူဝ်ႈတၢင်ႇယၢၼ်ဢိူဝ်ႈပီႈ ၵွပ်ႈပိူဝ်ႈပီႈၵေႃႈဢမ်ႇႁူႉလႄႈၼေႃႈ ၵႂႃႇၼွင်ႉယိင်းပီႈၶဝ်ပဵၼ်ၵူၼ်းၵႃႉၵုင်ႇသေ လဝ်ႈလီထုင်ႉမိူင်း ပိူၼ်ႈတၢင်ႇယၢၼ်သေလႄႈ ပွင်ႇတဝ်ႈၽွင်းမႃးပွင်ႇ ၽႅဝ်ထုင်ႉမိူင်းႁဝ်း။ ထုင်ႉဢဝ်ပွတ်းၼႂ်းပွတ်းတူၵ်းဢေႃႈ မႂ်ႇသုင်ၶႃႈ။ ထၢင်ႇလွင်ႈယိင်းပီႈၽႅဝ်ၶဝ် ၽႅဝ်တေႃႇမႃး တွၼ်ႈပွတ်းထုင်ႉမိူင်းတၢင်ႉယၢၼ်း မိူဝ်ႈၽွင်းတေႃႈလဵဝ်ၼႆႉၼေႃႈ ၼွင်ႉယိင်းပီႈမီးလွင်ႈဢဵတ်းလွင်ႈဢၢၼ်း ဢယၢင်ႇၽႃႇလူဝ်ႇ သေလႄႈမႃး ႁူဝ်မႃးဝႆႈမႃးသႃ မႃးဝႆႈမႃးသႃ ၵေႃႉလဵဝ် ၵေႃႉလဵဝ်။ ၵူၺ်းၵႃႈဝႃႈ ၼွင်ႉဢၼ်ပီႈ ထႅင်ႈလွင်ႈၼိုင်ႈ ပီႈၸဝ်ႈၶႂ်ႈထၢမ် ၸၢမ်းမွၵ်ႇ မေႃယွင်ႇယႃႈ တိူဝ်ႉပီႈယွင်ႇတႅၼ်းၼေႃႈ။ ၼႆႉၼႆႉ ၼွင်ႉပီႈၶဝ် ၽႅဝ်ပွင်ႇ ထွင်ႇသူႇထၼု တူင်ႇလိၼ်ထုင်ႉမိူင်း တၢင်ႉယၢၼ်းၼႆႉၼေႃႈလႄႈ ၸွင်ႇဢၼ်ၼွင်ႉပီႈ လွတ်ႈၵႃႇထၢင်ႇပဝ်ႇ ၵေႃႉၶဝ်ၶွၼ်ႇၸုပ်ႈ ၼွင်ႉဢူၵ်း ပႂ်ႉယဵဝ်ႈသၢင်ႈ ၼၢင်းၼွင်ႉယိင်းပီႈၸွင်ႇလႄႈ ဢေႃႈ ၶွင်ဢဝ်လၢင်း ႁပ်ႉၼၢင်းၼွင်ႉယိင်းပီႈၸွင်ႇ ပျေႃႇ ၼွင်ႉယိင်းပီႈမႃးႁူပ်ႉထူပ်း တေႃႇပီႈၼွင်ႉတၢင်ႉယၢၼ်း တိုၵ်ႉဢမ်ႇၶဵင်ႇၼႅမ်မႃးၵၢင် ၸွင်ႇသႅင်ၼွင်ႉယိင်းပီႈတေသမ်ႉ မီးလွင်ႈတၢင်းမႆႈတၢင်းယၢပ်ႇ သေလႄႈတၢင်းၵႂၢင်ႈႁႃသူ။ ၶႃႈ ပီႈဢိူၺ်းၼႆႉ ပေႃးတၢင်းတၢင်းတၢင်းႁဵတ်းတၢင်းယႄး ၼွင်ႉယိင်းသႅင်ႁိူၼ်းၶဝ်တႄႉ လွင်ႈမႆႈလွင်ႈယၢပ်ႇ လွင်ႈဢူၼ်ႈၸွမ်းၼႃႈ ၵႃႈၵႃႈယႄးတႄႉ ၼွင်ႉမီးၽႂ်ၽႂ်ပီႈ။ ၽၢင်ႁၢင်ႈလီလႃႈလဝ်ႈ ႁၵ်ႉဢိူဝ်ႈပဵၼ်တွၼ်ႈႁဝ်းတႄႉၼေႃႈလႄႈ သူၼွင်ႉယိင်းပီႈ တၢမ်ဝႆႉၸႂ်ဝႆႉၶေႃး ႁႂ်ႈပေႃးလႆႈပဵၼ် သၢၵ်ႈသေႇတၢင်ႇ ဢၼ်တွၼ်ႈၸႂ် သင်ယၢင်ႇဝႃႈ ႁိုဝ်မီးၼေႃႈ ၼွင်ႉႁိုဝ်မီး။ ၸႂ်ႈလႄႈၶႃႈ ပီႈၼႆႉ လၢတ်ႈလႅၼ်ၵေႃႈ ၸူမ်းလၢတ်ႈလူင်းၵေႃႈယူႇၶႃႈ။ ၼႆႉၼႆႉ ၼွင်ႉၵႃႈပူၼ်ႉၶိုၼ်းၵေႃႈၼေႃႈ ၼႃႇၵဝ်ႇ ၸႂ်မွၵ်ႇမီးသူတႄႉ မီးတႄႉမီးယူႇ ဢိူဝ်ႈၼေႃႈ ၶႃႈတူဝ်ပီႈဢၼ်ယၢၼ်ယၢၼ် ၽႃႇထိင်ႇထွင်ႇ ၶႃႈလႃႇမႃးတုၵ်ႉ ပၢင် ထႃႇႁၢင်ႈၸႂ် ဢႃႇလႄႇ ၼႂ်းတူင်ႇၵၢင်ဝဵင်း ၼွင်ႉၼွင်ႉၵၢင်ႁူး ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ ႁႂ်ႈယူႇလီမီးငိုၼ်း ႁႂ်ႈလီၵိုၵ်းပိူၼ်ႈၶႃႈ မႂ်ႇသုင်ၶႃႈ။ ၶၢမ်ႇလိူၵ်ႈလႃႈ လၢၼ်ႇလိုၼ်း ၼွင်ႉဢိူၺ်း ပဵၼ်တွၼ်ႈ ၶိုၼ်းၼႆႉ သူလႄႈ ႁူပ်ႉထူပ်းမႅၼ်ႈၵၼ် လႆႈႁၼ်ယဝ်ႉသေလႄႈ ဢေႃႈ ႁႂ်ႈပေႃးလႆႈပဵၼ်သၢၵ်ႈသေႇတၢင်ႇ ႁႂ်ႈပေႃးလႆႈၵိုတ်းယႃႈတႃႇဝၢင်း ၵိုတ်းၵွၼ်းမိူင်း တၢင်းယၢင်ႈယၢင်ႈလူႇသူၼ် သူၼ်။ သင်ဝႃႈၼႆၼႆႉၼေႃႈ ၼႆႉပဵၼ်ထႅင်ႈလွင်ႈၼိုင်ႈ ၵူၺ်းၵႃႈ ပဵၼ်ၽူႈၵေႃႈ ပဵၼ်တေယွၼ်းထၢမ် တမ်ႁွမ်ပၢၼ်လူင် မူႇၵုင်ႇပၢင်ႇၵၢပ်ႈ ၵီႈ ပီႈဝႃႈ ပီႈပႆႇလႆႈႁူႉတၵ်းတီႈၵိၼ် တီႈယူႇတၢမ်ၵူႈလူင်မွၵ်ႇ လၢတ်ႈမွၵ်ႇ ပီႈသိုဝ်ႈသိုဝ်ႈၶမ်း ၼွင်ႉယိင်းပီႈသၢဝ် တွၼ်ႈဝၼ်းၼႆႉ လၢတ်ႈတူင်ႇလိၼ်ထုင်ႉမိူင်းလႂ်ၼေႃႈ။ ႁဵင်ဢိူဝ်ႈ ပီႈၼွင်ႉၸဝ်ႈ လုင်းပွတ်းတွၼ်ႈတဵင် လၢတ်ႈမိူင်းတီႈလႂ်ၼိုင်ႈ ယွၼ်းပိုင်ႈတူဝ်ပိုင်ႈၶိင်းတႄႉဢေႃႈ။ ပီႈပႃႈႁတ်းဝႃႈ ပႆႇၵႃႈႁဝ်းၶႂ်ႈယွၼ်းပိုင်ႈသူၼ် ၵေႃႈပိုင်ႈၵႂၢမ်းသူလၢတ်ႈၶိုၼ်းႁဝ်း။ ဢမ်ႇၼၼ် ၼွင်ႉပီႈသၢဝ်သေ မိူင်းမၢၼ်ႈႁႃႈမိူင်းၶႄႇ၊ ဢမ်ႇၼၼ် ၼွင်ႉပီႈသၢဝ်သေ ထႃႇၼႄႇထေႇတူင်ႇ ထုင်ႉမိူင်းၸိုင်ႈထႆး ၼွင်ႉယိင်းပီႈပဵၼ်ပွင်ႇၼႄႇတီႈ တီႈၼႆႈၵေႃႈ ပိူဝ်ႈပီႈပႆႇလႆႈႁူႉတၵ်း တီႈယူႇလႄႈတီႈသၢင်ႈ သင်ၸိူဝ်ႉမၼ်းၸၢင်ႈလႆႈတီႈၸႂ် ၶႂ်ႈယွၼ်းႁႂ်ႈၵူၼ်းလႆႈပဵၼ် လုၵ်ႈလဵင်ႉလုၵ်ႈလွၼ်ႉ ၶၢင်ႈၼွင်ႉသေတူဝ်သေၶဝ်။ ၽွင်ႈပိူဝ်ႈတေဝႃႈ ႁိုဝ်ၵွၼ်ႇတွၼ်ႈႁဝ်းတႄႉ သဝ်းလပ်းပေႃးတွၼ်ႈတိူင်း ထိုင်မိူင်းတၢင်းယၢၼ်ၼႆႉ ၶွင်ပိူဝ်ႈတႆး ပီႈႁိုဝ်ပႃႇမီးတီႈဢိုင်ပိုင်ႈ ႁိုဝ်ပႃႇမီးတီႈဢိုင်ပိုင်ႈ ငၢႆး ငၢႆးယိူင်ႈမိူၼ်မိူဝ်ႈဢေႃႈ ၼမ်ႉတိူင်းယိူင်ႈဢွၵ်ႇမႃး ပေႃႈၼွင်ႉယိင်းပီႈဢိူၺ်းၼေႃႈ ပွင်ႇသင်ႇတေႃႇ ၵူဝ်ဝႃႈမၼ်းႁႅင်ႈမၼ်းႁွင်ႇၼေႃႈ ၵူဝ်ဝႃႈမၼ်းႁႅင်ႈမၼ်းႁွင်ႇၼေႃႈ။ သင်ဝႃႈၼေႃႈ လႄႈပီႈ လီၼေႃႈ မိူဝ်ႈလဵဝ်ၼႆႉတႄႉ ပီႈၵေႃႈၶႂ်ႈယွၼ်းထၢမ် တၢင်းႁွင်ႇပၢၼ်မွၵ်ႇ မေႃယွၵ်ႇယႃႉတိူဝ်ႉပီႈဢွင်ႇမႃး ၼွင်ႉၼႃႈထၢင်ႇၸႂ် ၼွင်ႉယိင်းပီႈလူဝ်ႇ ထႅင်ႈတၢင်းလုၵ်ႈလဵင်ႉလုၵ်ႈလေႃး ၶႂ်ႈပေႃးလႆႈၵိၼ်ၶဝ်ႈၵေႃႈ သုၵ်ႉၵေႃႈလဵင်ႉဢၼ်ႁႃတႃ ယႃႇပေသွၼ်ႇတၢင်းလၵ်းၶႃႈလတႃဢွၼ်ႇတၢႆ ပီႈတေၶႂ်ႈမိူဝ်းၶၢမ်ႇထၢမ်ၼႃႈႁိူၼ်းသူၼေႃႈ။ သင်ဝႃႈၼေႃႈ ပီႈတၢၼ်ႇတၢၼ်ႇယႃႇယႃႇ ၶႃႈၼႆႉ ၼႆႉလူႇၵွၼ်ႇၼႃႈ ၼွင်ႉယိင်းပီႈႁၵ်ႉၼႆႉၵေႃႈ ၼွင်ႉယိင်းပီႈပေႃးတၢၼ်ႇလီလႆႈဢဵမ်ႇလူႇ သူပီႈတိုၵ်ႉႁိုဝ်ၵေႃႈ ၼေႃႈ ယွၼ်းပိုင်ႈသူပ်း ပိုင်ႈၵႂၢမ်းလႅပ်ႈၶႃႈ မၼ်းၶိုၼ်းလၢတ်ႈၼႄႁဝ်း။ ဢေႃႈ မိူဝ်ႈၽွင်းတေႃႈလဵဝ်ၼႆႉ တွၼ်ႈႁဝ်းၵေႃႈ တေသၢင်ႈၶိုၼ်ႈ ၶျႃႉဝၢင်းလိုဝ်ႈတၢမ် ၶေႃသူပ်းၼမ်ႉၵႂၢမ်းယဝ်ႉသေလႄႈ ဢၼ်ပိူၼ်ႈဢေႃႈ ႁႂ်ႈပေႃးလႆႈတုမ် ၶေႃသူပ်းၼမ်ႉၵႂၢမ်း ၵေႃႈၸပ်းလမ်း လႅင်းဢႃႇၵႃႇပျေႃႇ ဢေႃႈ ၶႃႈမွၼ်းတွၼ်ႈၶိုၼ်းၼႆႉ ႁဝ်းလႆႈမႃးႁူပ်ႉထူပ်းတေႃႇၵၼ်ၵေႃႈ ဢၼ်တွၼ်ႈႁဝ်းတေၸွမ်းဝႃႈၸွမ်းတိူၼ် ၶုမ်ႁၢင်ႈၽူမ်ႇယၢဝ်းၵွင်လင် ႁဝ်းတေယိၼ်းပၼ်ၼႃႈၶႃႈၼႃႈ။ တၢၼ်ႇၵႂၢမ်း ထုၼ်းသၢင်ႇ ပီႈတေယွပ်ႇယၢၼ် ႁႃၼေႃႈလၢတ်ႈၽႆး တႃႇတၢၼ်ႇလႆႈၶမ်း ပီႈၵေႃႈ ပေႃးလီတၢၼ်ႇထွႆ။ တေဝႃႈလၢတ်ႈၵႂႃႇတၢင်းၼႃႈ သဵင်ဢွၼ်ႇထုၼ်းသၢင်ႇ ပီႈပေႃးထၢၼ်ႇလွႆလွႆ ၵၢင်ၼႆႉဢေႃႈ ပီႈတေၶႃႈၵိုတ်းလိုဝ်ႈပွင်ႇဝႃႈ။ ၼႆႉၼႆႉၼေႃႈ ပီႈတေႁဵတ်းမိူၼ်ၵူၼ်းပႆလႆႈဢဵပ်ႇၶဝ်ႈတၢင်း သေလႄႈ တေသၢင်ႈၵိုတ်းၶႃႈဝၢင်း လိုဝ်ႈၵိၼ်ၼမ်ႉၵၼ်ႁဵၼ်းၵွၼ်ႇၵႃႈ ဢၼ်ပုင်တူၺ်းၼႆႉ ၶႃႈၼွင်ႉယိင်းပီႈႁဝ်း သိုပ်ႇၽိတ်ႈပုင်တူၺ်းၼႃႈ ဢၼ်တွၼ်ႈႁဝ်းၵေႃႈ တေၶႃႈဝၢင်းပုင်ၵွၼ်ႇၵႃႈ ပေႃးပုင်ၼႃႈ ပုင်လိုၼ်း မီးတွင်ၵွႆၶိုၼ်းၼႃႈ ပျေႃႇ ဢေႃႈ လွင်ႈၼႆႉ ၸွမ်းၼင်ႇဢၼ် မီးၶႂ်ႈတွင်ႈၶႂ်ႈထၢမ်လွင်ႈၼႆႉၵေႃႈ မီးၼင်ႇၼႆဢေႃႈ ၼွင်ႉၼေႃႈ။ သဝၢတ်ႇတီႇၶႃႈ ပီႈဢိူၺ်းၼႆႉ။ မႂ်ႇသုင်ၶႃႈ။ ပေႃးတေဝႃႈ ဢဝ်ၶၢဝ်းယၢဝ်း။